မႂ်ႇသုင်ၶႃႈ တူၺ်းတႃႇ မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇလဵၼ်ႈႁင်းၽၢႆႇတႆး ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၶႃႈ မႃးလၢတ်ႈထိုင်လွင်ႈၶၢဝ်ႇငၢဝ်းမူၺ်းဢိတ်းၼိုင်ႈ လွင်ႈမူၺ်းဝၼ်းၶျႅမ်ႇပီႇယၼ်ႇသျိပ်ႉ မီးပီႈၼွင်ႉၶဝ်သူၼ်ၸႂ် တွင်ႈထၢမ်ၶဝ်ႈမႃးၼမ်လႄႈၼႆ ဝၼ်းမိူဝ်ႈၼႆႉၶႃႈ မႃးဢုပ်ႇၵုမ်ၵၼ်ၵႂႃႇ လၢႆလၢႆလွင်ႈၶႃႈၼေႃႈ။ လွင်ႈတႃႇဝၼ်းသၢႆလႄႈသင် ႁူမ်ႈပႃးတင်း ၼီႇၶူဝ်ႇ ၶႃႇလီႇလူဝ်ႇၶႃႈ ၸဝ်ႈၶွင်သၢႆဢဝ်ၶမ်း ၵေႃႉမႂ်ႇ တေပဵၼ်မႃးၽူႈၶႄႉၶဵင်ႇ တႃႇဝၼ်းသၢႆၵမ်းသိုဝ်ႈ ႁူမ်ႈပႃးတင်း ၼႂ်းဝၼ်းၾၢႆႇၼႆႉ ဝၼ်း 147 ၼႂ်းဝၼ်းထီႉ 20 လိူၼ်မၢတ်ႉၶျ် တေမႃးၼႆႉၵေႃႈ တေမီးပၢင်ႁဵမ်သၢႆဢဝ်ၶမ်းထိုင်သွင်ၵူႈၼႆ ႁဝ်းမႃးဢုပ်ႇၵုမ်ၵႂႃႇၸွမ်းၵၼ်ၶႃႈၼႃႈ။ ဢွၼ်တၢင်းသုတ်းၶႃႈ ၸူးပီႈၼွင်ႉၶဝ် မႃးတူၺ်းလွင်ႈတႃႇဝၼ်းသၢႆ PK ၼႆႉၶႃႈ။ မၼ်းၼႆႉပဵၼ်ၵူၼ်းတွႆႇမူၺ်း တီႈပဵၼ်ဢၢႆႇတေႃႇ ပဵၼ်ႁႅင်းၸႂ်လၢႆလၢႆၵေႃႉ ယၢမ်းလဵဝ် ၶႃႁၵ်းဝႆႉယူႇ လႆႈတၢင်းၸဵပ်းဝၢတ်ႇ လႄႈ ၶဝ်ႈႁူင်းယႃဝႆႉၼႆၶႃႈၼေႃႈ။ တႃႇဝၼ်းသၢႆၼႆႉ လႆႈတၢင်းၸဵပ်းၶႃႁၵ်းၼႂ်းၾၢႆႉတီႈဢၼ်ၺႃးၵၼ်တင်း လီႇမိူင်းယၢင် ၵူၼ်းတွႆႇမူၺ်းမိူင်းၶႄႇၼႆၶႃႈ။ ဢၼ်ပိူၼ်ႈႁွင်ႉဝႃႈ ၶပ်ႉၶိၵ်ႉၼႆ။ ၶပ်ႉၶိၵ်ႉၼႆႉ မၼ်းၸဵပ်းႁၢဝ်ႈႁႅင်းတႄႉၶႃႈ။ မၼ်းႁဵတ်းႁႂ်ႈၸၢတ်ႈပၢၼ်ၵူၼ်းၵေႃႉၼိုင်ႈၼႆႉ တူၵ်းသုမ်းၵႂႃႇၵေႃႈဝႃႈလႆႈ။ ၶဝ်ဝႃႈ ၶပ်ႉၶိၵ်ႉၼႆႉ မၼ်းၸင်ႇလုပ်ႇသိုဝ်ႈ မၼ်းလုပ်ႇသိုဝ်ႈၼႆႉ မၼ်းပဵတ်ႉႁႂ်ႈလုပ်ႇဢၼ်သိုဝ်ႈၼႆႉ ႁၵ်းၵမ်းလဵဝ်ၶႃႈ။ ဢၼ်ၼႆႉ မၼ်းလုမ်းလႃးယၢပ်ႇၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်လႆႈႁၼ်ၵူၼ်းတွႆႇမူၺ်းၵမ်ႈပႃႈၼမ် ၶႃႁၵ်းၶႅၼ်ႁၵ်းၸိူင်ႉၼၼ် မၼ်းတေႁၵ်းတီႈၶေႃႈတေႃႇမၼ်းၶႃႈ။ လုပ်ႇၼႆႉ မၼ်းတေမီးတေႃႇၵၼ်သွင်ဢၼ်ၼႆႉ မၼ်းတေႁၵ်းတီႈဢၼ်တေႃႇမၼ်းၼႆႉ မၼ်းၵပ်းငၢႆႈ ယႃလၢႆလိူၼ်ၵေႃႈ ႁၢႆၶိုၼ်းဢဝ်ၼႆ။ တႃႇဝၼ်းသၢႆၼႆႉသမ်ႉ မၼ်းပဵၼ်လုပ်ႇသိုဝ်ႈမၼ်းၵမ်းလဵဝ်ၶႃႈ။ လုပ်ႇၼႃႈၶႅင်သိုဝ်ႈသိုဝ်ႈၵမ်းလဵဝ် တွႆႇ ပိတ်ႉၺႃး ယဝ်ႉၵေႃႈႁၵ်းၵႂႃႇ ယဝ်ႉၵေႃႈ ၵွပ်ႈပိူဝ်ႈၼၼ်လႄႈ တႃႇဝၼ်းသၢႆ တေလႆႈလိုဝ်ႈယႃတူဝ်တီႈဢေႇမၼ်း မွၵ်ႈ 10 လိူၼ်ၼႆ။ ဢၼ်ၼႆႉၵေႃႈ မီးၶၢဝ်ႇငၢဝ်းၵႂႃႇယဝ်ႉ။ ၵွပ်ႈပိူဝ်ႈၸိူင်ႉၼႆလႄႈၼႆ မီးပရိသတ်ႈလၢႆလၢႆၵေႃႉၵေႃႈ ထၢမ်ဝႃႈ ယဝ်ႉ တႃႇဝၼ်းသၢႆ ၸွင်ႇတေၺႃးႁုပ်ႈသိမ်းၶိုၼ်းႁႃႉ ၼႆၶႃႈၼေႃႈ။ လွင်ႈသၢႆဢဝ်ၶမ်း တီႈဢၼ်မၼ်းပဵၼ်ၸဝ်ႈၶွင်သၢႆဢဝ်ၶမ်း ၼႂ်းႁုၼ်ႈၾႅတ်ႉတႃႇဝဵတ်ႉ ပၵ်းပိူင်မူၺ်းထႆးဝႆႉၼႆႉၼႆ လွင်ႈၼႆႉၶႃႈ ၵွပ်ႈပိူဝ်ႈဝႃႈ တႃႇဝၼ်းသၢႆ တေလႆႈလိုဝ်ႈ ယူတ်းယႃတူဝ်ဝႆႉႁိုင်ၼႆလႄႈ ယၢမ်းလဵဝ် ဢၼ်ပဵၼ်ၽၢႆႇဝၼ်းၶျႅမ်ႇပီႇယၼ်ႇသျိပ်ႉၶဝ် လႆႈၸတ်းၶိုၼ်ႈမႃး ၸဝ်ႈၶွင်သၢႆဢဝ်ၶမ်း ၸူဝ်ႈၶၢဝ်းၶႃႈၼေႃႈ ပဵၼ်ၸၢႆးသီၶမ်းၶႃႈၼႆႉၼႃႇ။ တၢင်းၶႂႃမိုဝ်းၼၼ်ႉ ပဵၼ်ၼီႇၶူဝ်ႇ ၶႃႇလီႇလူဝ်ႇၼႆႉ ပဵၼ်ၸဝ်ႈၶွင်သၢႆဢဝ်ၶမ်း ၸူဝ်ႈၶၢဝ်း ဢၼ်ၼႆႉဝႆႉယူႇၶႃႈ။ ဢၼ်ၼႆႉ ၺႃးၵၼ်တင်း သႃႇတူဝ်ႇ သိင်ႇမႃးဝိၼ်းၼႆႉ ၶဝ်တိုၵ်းတွႆႇၵၼ်ၵႂႃႇ မိူဝ်ႈဝၼ်းသဝ် မိူဝ်ႈဝႃးပူၼ်ႉမႃးၼႆႉၶႃႈၼႃႇ။ ၼီႇၶူဝ်ႇၼႆႉ ဢဝ်ပေႉလႆႈ သႃႇတူဝ်ႇသေလႄႈ ပဵၼ်မႃးၸဝ်ႈၶွင်သၢႆဢဝ်ၶမ်း ဢၼ်လဵဝ်ၵၼ်ၶႃႈၼႆႉ။ ၼႂ်းတၢင်းဢၼ်တႃႇဝၼ်းသၢႆ ယိပ်းဝႆႉ ၼႂ်းတၢင်းဢၼ်ၼီႇၶူဝ်ႇ ယိပ်းဝႆႉၼႆႉ ပဵၼ်ပၵ်းပိူင်လဵဝ်ၵၼ် ယဝ်ႉၵေႃႈ ၼမ်ႉၼၵ်းၼႂ်းႁုၼ်ႈၾႅတ်ႉတႃႇဝဵတ်ႉ ဢၼ်လဵဝ်ၵၼ်။ ၵူၺ်းၵႃႈဝႃႈ မၼ်းပဵၼ်ၸူဝ်ႈၶၢဝ်း ၼီႇၶူဝ်ႇၼႆႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၼီႇၶူဝ်ႇၼႆႉ ပွင်ႇဝႃႈပဵၼ်ၵူၼ်းတီႈလီၵူဝ်ပိူဝ်ႈတႃႇတႃႇဝၼ်းသၢႆ။ သင်ၸိူဝ်ႉဝႃႈ တႃႇဝၼ်းသၢႆ ၶႅၼ်းမႃးပေႃးၼႆၵေႃႈၼႆ ၼီႇၶူဝ်ႇၼႆႉ တေပဵၼ်မႃး ၵူၼ်းတေႃႇသူႈ ႁိမ်သၢႆဢဝ်ၶမ်းၵၼ်တင်း တႃႇဝၼ်းသၢႆၵမ်းသိုဝ်ႈ။ သင်ၸိူဝ်ႉဝႃႈ တႃႇဝၼ်းသၢႆ ဢမ်ႇၶႅၼ်းႁေလႄႈ လႆႈယူတ်းယႃတူဝ် ႁိုင်ၵႂႃႇ 10 လိူၼ် တီႈဢၼ်မၵ်းမၼ်ႈဝႆႉၼၼ်ႉၼႆ တေထုၵ်ႇၺႃး ဝၼ်းၶျႅမ်ႇပီႇယၼ်ႇသျိပ်ႉၶဝ် ႁုပ်ႈဢဝ်သၢႆဢဝ်ၶမ်း တႃႇဝၼ်းသၢႆႁေ တေမႃးပၼ်ၼီႇၶူဝ်ႇၼႆႉၶႃႈၼႃႇ။ ၼႆႉၶႃႈ ၼႆႉၵေႃႈ လမ်ႇလွင်ႈ ပိူဝ်ႈတႃႇတႃႇဝၼ်းသၢႆၶႃႈၼေႃႈ။ ပဵၼ်ၸဝ်ႈၶွင်သၢႆဢဝ်ၶမ်းမႃးၼႆႉၼႆ ၸဵတ်းပွၵ်ႈထပ်းၵၼ်ဢဝ်ၼႆ မီးၽႂ်ႁိမ်တီႈမၼ်းလႆႈ။ ယွၼ်ႉပိူဝ်ႈၼၼ်လႄႈ ယၢမ်းလဵဝ်တႄႉၵေႃႈ တေလႆႈသုမ်းပၼ် ယွၼ်ႉၵွပ်ႈပိူဝ်ႈတၢင်းၸဵပ်းဝၢတ်ႇၼႆၵေႃႈဝႃႈလႆႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈလီၶႃႈ သင်ၸိူဝ်ႉဝႃႈ ယူတ်းယႃတူဝ်ႁၢႆမႃးလႆႈၶိုၼ်း ပေႃးၼႆ ၼႂ်းၶၢဝ်းတၢင်း 10 လိူၼ် တီႈပိူၼ်ႈမၵ်းမၼ်ႈဝႆႉၼၼ်ႉၼႆၵေႃႈ ၶဝ်တေမႃးႁိမ်ၵၼ်တင်း ၼီႇၶူဝ်ႇၼႆႉ ႁႂ်ႈလႆႈၽႂ်ပေႉၵေႃႈ တေပဵၼ်ၸဝ်ႈၶွင်သၢႆဢဝ်ၶမ်း ၼႂ်းပၵ်းပိူင်မူၺ်းထႆး ႁုၼ်ႈၾႅတ်ႉတႃႇဝဵတ်ႉၼႆႉၶႃႈၼႃႇ။ ဢၼ်ၼႆႉ လွင်ႈတႃႇဝၼ်းသၢႆ ယဝ်ႉၵေႃႈ ၼီႇၶူဝ်ႇၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ၸူးပီႈၼွင်ႉၶဝ် မႃးတူၺ်းလွင်ႈၼႆႉၶႃႈ ၼႂ်းဝၼ်းထီႉ 20 လိူၼ်မၢတ်ႉၶျ် တေမႃးၼႆႉၼႆ ပၢင်ၶႄႉၶဵင်ႇ ၼႂ်းဝၼ်းၾၢႆႇၼႆႉ ဝၼ်း 147 တေမီးပၢင်ႁိမ်သၢႆဢဝ်ၶမ်း ထိုင်သွင်ၵူႈ တီႈလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ။ ၵူႈဢွၼ်တၢင်းသုတ်းၶႃႈ ပဵၼ်ၼႃးပိဝ်းၶႃႈ ၼႃးပိဝ်းဢႃႇၼၼ်ႇ ၼႆႉၵေႃႈ ဝၢႆးသေဢဝ်ပေႉ သုပ်ႉပႃႇလိၵ်ႉ တီႈမိူင်းၵျႃႇပၢၼ်ႇ ပူၼ်ႉမႃးၼၼ်ႉၼႆၵေႃႈ ဢမ်ႇပႆႇလႆႈတွႆႇထႅင်ႈသေပွၵ်ႈ။ ၼႂ်းပၢင်ၼႆႉတႄႉၵေႃႈ တေၺႃးၵၼ်တင်း လႅမ်ႇပူဝ်ႇလဵၵ်ႉၼႆႉၶႃႈ။ လႅမ်ႇပူဝ်ႇလဵၵ်ႉၼႆႉ ပဵၼ်ၵေႃႉ ၵူၼ်းတွႆႇမူၺ်း ပဵၼ်တပႄးၼွင်ႉဢူဝ်ၶႃႈၼႃႇ။ ၵေႃႉၼႆႉၼႆႉပဵၼ် လႅမ်ႇပူဝ်ႇလဵၵ်ႉ ၵေႃႉၼႆႉပဵၼ်ၼွင်ႉဢူဝ်ၼႆႉၶႃႈ။ တီႈတႄႉမၼ်း ဢသၢၵ်ႈယၢဝ်းပဵၼ် ပီႈဢူဝ်ၼႆႉၶႃႈၼႃႇ။ ၶႃႈပဵၼ်သြႃႇတပႄးၵၼ်ၶႃႈၼႆႉၼႃႇ။ ပွၵ်ႈၼႆႉၼႆ လႅမ်ႇပူဝ်ႇလဵၵ်ႉ တေၺႃးၵၼ်တင်း ၼႃးပိဝ်း တေႁိမ်သၢႆဢဝ်ၶမ်းၵၼ် ၼႂ်းပၵ်းပိူင်မူၺ်းထႆး ႁုၼ်ႈပႅၼ်ႇတမ်ႇဝဵတ်ႉၼႆႉၶႃႈ။ ၼမ်ႉၼၵ်း 145 ပွၼ်းၼႆႉၶႃႈၼေႃႈ။ ၼႃးပိဝ်းၼႆႉၵေႃႈ ၸွမ်းၼင်ႇလၢႆၵေႃႉႁူႉၵၼ်ၶႃႈဝႃႈ ဢဝ်ပေႉတင်း သုပ်ႉပႃႇလိၵ်ႉမႃးလႆႈ ဢဝ်ပေႉလၢႆလၢႆၵေႃႉၼႂ်း ပႅတ်ႇပၢင်လိုၼ်းသုတ်းၼႆႉ သုမ်းၽႂ်ထိုင်တီႈပဵၼ်မႃးၸဝ်ႈၶွင်သၢႆဢဝ်ၶမ်းၼႆႉၶႃႈၼေႃႈ။ ၸဝ်ႈၶွင်သၢႆဢဝ်ၶမ်းၼႆႉၶႃႈ ပဵၼ်ပွၵ်ႈဢွၼ်တၢင်းသုတ်း ၵွပ်ႈပိူဝ်ႈမၼ်းၵႂႃႇႁိမ်ဢဝ်တီႈ သုပ်ႉပႃႇလိၵ်ႉမႃးလႆႈၶႃႈၼေႃႈ။ ၵမ်းၼႆႉသမ်ႉ တေထုၵ်ႇၺႃး လႅမ်ႇပူဝ်ႇလဵၵ်ႉၼႆႉ မႃးႁိမ်ၼႆၶႃႈ။ ပေႃးဝႃႈဢဝ်ပေႉၵေႃႈတေလႆႈ ပေႃးဢမ်ႇပေႉၵေႃႈ ၼႃးပိဝ်းတိုၵ်ႉသိုပ်ႇပဵၼ်ၸဝ်ႈၶွင်မၼ်းၼႆ သၢႆဢဝ်ၶမ်းသေၼႆၶႃႈၼႃႇ။ ပၵ်းပိူင်မူၺ်းထႆး ႁုၼ်ႈပႅၼ်ႇတမ်ႇဝဵတ်ႉၼႆၶႃႈ။ လႅမ်ႇပူဝ်ႇလဵၵ်ႉၼႆႉၵေႃႈ တိုၵ်ႉၸင်ႇႁႃဢဝ်ပေႉ ၵူၼ်းတွႆႇမူၺ်းမိူင်းရတ်ႉသျႃးမႃးလႆႈၵေႃႉၼိုင်ႈၶႃႈ။ လိုမ်းၸိုဝ်ႈမၼ်းပႅတ်ႈယဝ်ႉ ၵေႃႉၼၼ်ႉၵေႃႈ ၶႅၼ်ႇမိူၼ်ၵၼ် ၵူၺ်းၵႃႈဝႃႈ လႅမ်ႇပူဝ်ႇလဵၵ်ႉ ဢဝ်ပေႉမႃးလႆႈၶႃႈၼေႃႈ။ ဢႃႇၶီႇၽႃႇယဵပ်ႉ လႅပ်ႈတေဝႃႈ ဢႃႇၶီႇၽႃႇယဵပ်ႉၼႆၶႃႈ။ လႅမ်ႇပူဝ်ႇလဵၵ်ႉ ဢဝ်ပေႉမႃးလႆႈၵေႃႈ ပိူဝ်ႈၼၼ်လႄႈ မၼ်းၵေႃႈယူႇၼႂ်း ရႅင်ႇၵိင်ႇ မၢႆ 1 တေႃႇထိုင်မၢႆ 5 ယဝ်ႉၵေႃႈမီး တိုဝ်ႉတၢင်းတေႁိမ်ၵွၵ်းသူး တေႁိမ်သၢႆဢွၵ်ႇၶမ်းၵၼ်တင်း ၼႃႈပိဝ်ၶႃႈ ဢမ်ႇၸႂ်ႈၵွၵ်းသူးၶႃႈၼႃႇ လၢတ်ႈၶၢဝ်ႇမိူၼ်ၼင်ႇၼမ်ဝႅတ်ႉၶႃႈ။ ဢူဝ်ႇၶေႇ ၼႆႉပဵၼ်ၵူႈၼိုင်ႈ လီလီသူၼ်ၸႂ်ၶႃႈၼေႃႈ။ သိုပ်ႇၼႆႉၶႃႈ မႃးတူၺ်းထႅင်ႈၵူႈၼိုင်ႈၶႃႈ ၼႂ်းႁုၼ်ႈ ပရၢႆႇဝဵတ်ႉၶႃႈ ၼမ်ႉၼၵ်း 100 ပၢႆ 35 ပွၼ်းၼႆႉ ၼွင်ႉဢူဝ်ႇၶႃႈ တေၺႃးၵၼ်တင်း ဢပ်ႉသႃႇတူႇလႃႇၼႆႉၶႃႈ ပဵၼ်ၵူၼ်းမိူင်းရတ်ႉသျႃးၶႃႈၼႃႇ။ ဢပ်ႉသႃႇတူႇလႃႇၼႆႉၵေႃႈ ပဵၼ်ယူႇၼႂ်းရႅင်ႉၵိင်းၶႃႈ မၢႆ 1 တေႃႇထိုင်မၢႆ 5 ၼၼ်ႉၼႆႉ ၽႂ်ယူႇၼႂ်းရႅင်ႉၵိင်းၵေႃႈ ပွင်ႇဝႃႈမီးတိုဝ်ႉတၢင်းတေမႃးႁိမ် သၢႆဢွၵ်ႇၶမ်းၵၼ်တင်းမူတ်း။ ၵူၺ်းၵႃႈ သွင်ၵေႃႉၼႆႉၼႆႉ တေဢမ်ႇလႆႈႁိမ်ၽႂ်ၶႃႈ ၵွပ်ႈပိူဝ်ႈသၢႆဢွၵ်ႇၶမ်း ၼႂ်းပၵ်းပိူင်မူၺ်းထႆး ႁုၼ်ႈ ပရၢႆႇဝဵတ်ႉၼႆႉၼႆႉ မၼ်းမီးၸဝ်ႈၶွင်မၼ်း ဝၢႆးသေလူတ်ႉထၢင်ႇသုမ်းၵႂႃႇၼၼ်ႉၶႃႈၼေႃႈ မၼ်းမီးၸဝ်ႈၶွင်မၼ်း။ ၵွပ်ႈပိူဝ်ႈၼၼ်လႄႈ ၽၢႆႇဝၼ်းၶျႅမ်ႇပီႇယၼ်ႇသျိပ်ႉၶဝ်ၵေႃႈ လႆႈၸတ်းပၼ်ပၢင်ႁိမ်ၵွၵ်း ပၢင်ႁိမ်သၢႆဢွၵ်ႇၶမ်းမႃး ယဝ်ႉပွၵ်ႈၼိုင်ႈ ၼွင်ႉဢူဝ်ႇၺႃးၵၼ်တင်းလူတ်ႉထၢင်ႇၶႃႈ။ ဢၼ်ၼၼ်ႉ သင်ၸိူဝ်ႉဝႃႈလႆႈတွႆႇၵၼ်တႄႉ ပေႃးၼႆ တေပဵၼ် တီႈလီသူၼ်ၸႂ် တေပဵၼ်ၾၢႆႉ ၼႂ်းတႃႇပီ 2025 ပူၼ်ႉမႃးၵေႃႈလႆႈ ၵူၺ်းၵႃႈဝႃႈ ဢမ်ႇလႆႈတွႆႇၶႃႈ ပွၵ်ႈၼၼ်ႉၼႆႉ။ ၼွင်ႉဢူဝ်ႇၵေႃႈ ၸၢင်ႈၼမ်ႉၼၵ်းဢမ်ႇပူၼ်ႉလႆႈၶႃႈၼေႃႈ ၼမ်ႉၼၵ်းမၼ်းၼမ်ပႅတ်ႈ ယဝ်ႉၵေႃႈ လူတ်ႉထၢင်ႇၵေႃႈ ဢမ်ႇယူႇလီႁေ ပတ်းဢဝ်လႆႈ ပၢင်မၼ်းၵိုတ်းၵႂႃႇပႅတ်ႈ ဢမ်ႇမီးၽႂ်ပဵၼ်ၸဝ်ႈၶွင်သၢႆဢွၵ်ႇၶမ်း ၼႂ်းႁုၼ်ႈ ပရၢႆႇဝဵတ်ႉၼႆႉၶႃႈၼႃႇ။ ၵမ်းၼႆႉသမ်ႉ မႃးထိုင်ၼႂ်းပွၵ်ႈၼႆႉၶႃႈ ၼႂ်းဝၼ်းၾၢႆႉၼၢႆႉ 147 ၼႆႉၼႆႉ ၼွင်ႉဢူဝ်ႇ တေႁိမ်ၵၼ်တင်း ဢပ်ႉသႃႇတူႇလႃႇၼႆႉၶႃႈ။ ၽႂ်ပေႉၵေႃႈ တေပဵၼ်ၸဝ်ႈၶွင်သၢႆဢွၵ်ႇၶမ်းၵႂႃႇ ၼႂ်းပၵ်းပိူင်မူၺ်းထႆး ႁုၼ်ႈ ပရၢႆႇဝဵတ်ႉၼႆႉၶႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ်လွင်ႈလီသူၼ်ၸႂ် ၼႂ်းတူင်ႇဝူင်းၶၢဝ်ႇမူၺ်းၶႃႈၼေႃႈ။ လူတ်ႉထၢင်ႇ ၸဵတ်းမိူင်းၼူၼ်းၵေႃႈ ဢမ်ႇလႆႈတွႆႇမႃးႁိုင်ၼႃႇၶႃႈ။ ၸဵမ်မိူဝ်ႈဢဝ်ပေႉၼွၵ်ႉ ထႃႇၶေႇရုၶႃႈၼေႃႈ ထႃႇၶေႇရု သေၵႃႇဝႃႇၼၼ်ႉၼႆႉ ဢမ်ႇလႆႈတွႆႇမႃးၵေႃႈ ၸမ်ပီယဝ်ႉ။ ယဝ်ႉၵေႃႈ ဝၢႆးသေဝႃႈ ပီႈဢူဝ်ႇ ၼွင်ႉဢူဝ်ႇၼႆႉၼႆႉ တေလႆႈတွႆႇ တေလႆႈႁိမ်သၢႆဢွၵ်ႇၶမ်းၼႆႉ လူတ်ႉထၢင်ႇၵေႃႈ ၸႂ်လဵၵ်ႉၸႂ်ၼွႆႉသေၵေႃႈ ပဵၼ်တရႃႇမႃႇ ပဵၼ်ၶၢဝ်ႇပဵၼ်ငၢဝ်းယူႇၵေႃႈ ပေႃးတူၺ်းၸွမ်းၵၼ်ၶႃႈၼႃႇ။ ၼႆႉၵေႃႈပဵၼ်လွင်ႈၶၢဝ်ႇငၢဝ်း ၼႂ်းဝူင်းၵၢၼ်မူၺ်း ဝၼ်းၶျႅမ်ႇပီႇယၼ်ႇသျိပ်ႉ တီႈၶႃႈမႃး မႃးပၼ်ထိုင်ပီႈၼွင်ႉၶဝ် ၼႂ်းသၢႆၸွႆႈ ၸႂ်ႈလိုမ်း ၼဵၵ်းလၢႆႉ ၼဵၵ်းသျႄးပၼ်ႁႅင်း ၶၢဝ်ႇလဵင်ႉႁၢင်ႈပႆႇတႆး ယႃႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။